သေႃးသေႃးလႄႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ ဢူၺ်းၵေႃႉၶဝ် ဢီႈဢွတ်းၶႃႈၼေႃႈ။ မိူဝ်ႈၼႆႉ ၶႃႈလႆႈဢၢၼ်ႇပပ်ႉလိၵ်ႈဢၼ်ၼိုင်ႈၶႃႈ။ မၼ်းပဵၼ်ပလၢတ်ႉသတိၵ်ႉၶႃႈၼေႃႈ၊ ပလၢတ်ႉသတိၵ်ႉပပ်ႉလိၵ်ႈၶႃႈၼေႃႈ။ မၼ်းပဵၼ်ယၢင်ၶႃႈ၊ ပပ်ႉလိၵ်ႈယၢင်ၶႃႈ၊ ပဵၼ်ၼႆၶႃႈ။ သူၼ်ႇတေႃႇပႆၶႃႈၼေႃႈ၊ ၶႂ်ႈလၢတ်ႈၼႄ ဢီႈဢွတ်းၶႃႈၼေႃႈ။ What is the plastic? ဢၼ်ၼႆႉ ယၢင်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၶႃႈၼေႃႈ၊ ဢင်းၵိတ်ႉၶဝ်ဝႃႈ။ ယၢင်ၵေႃႈ မၼ်းၵေႃႈတေပဵၼ်မိူၼ်ၸိူင်ႉ တၢင်ႇၼင်ႇၼႆႉ CD ၼႆႉ ၶွမ်ႇပိဝ်ႇတႃႇၼႆႉ ၼႃႇလီႇၼႆႉ ၸိူဝ်းၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၵေႃႈ ပဵၼ်ယၢင်သေၶႃႈၼေႃႈ။ မီးၼမ်ၼမ်ၶႃႈၼေႃႈ၊ မၼ်းတဝ်ႈၼမ်ႉၼႆႉ တဝ်ႈယႃၼႆႉ ၸိူဝ်းၼၼ်ႉၶႃႈၼေႃႈ။ ယဝ်ႉ ၽႃႈယၢင်ၼႆႉ ၸိူဝ်းၼၼ်ႉၶႃႈၼေႃႈ၊ မီးၼမ်ၼမ်ၶႃႈ၊ ၸႃႉပဵၼ်ယၢင်ၶႃႈၼေႃႈ။ ၵပဝ်ႇၼႆႉၵေႃႈ ပဵၼ်ယၢင်ၶႃႈၼေႃႈ။ ၼႆႉၶႃႈ သူၼ်ႇတေႃႇပႆၶႃႈ။ Number one, bottles and boxes ၼေႃႈ၊ တဝ်ႈၼမ်ႉလႄႈ ၵွင်ႇတင်းလၢႆၶႃႈၼေႃႈ။ မၼ်းပဵၼ်ၸိူင်ႉၶႃႈၼေႃႈ။ Plastic bottles ဢၼ်ၼႆႉ မၼ်းပဵၼ်တဝ်ႈၼမ်ႉယၢင်ၸိူင်ႉၶႃႈၼေႃႈ။ Plastic bottles ဢၼ်ၼႆႉ တဝ်ႈၼမ်ႉယၢင်ၼႆႉၶႃႈ။ မိူၼ်ၸိူင်ႉႁဝ်းသိုဝ်ႉတီႈသႅင်ႇ ပၼ်ၵိၼ်ၼမ်ႉတဝ်ႈၸိူဝ်းၼႆႉ ရေတၢၼ်းၸိူဝ်းၼႆႉၼႆႉ ၼမ်ႉမၼ်းၼႆႉ ၼမ်ႉၸဵမ်ၼႆႉ ၸိူဝ်းၼႆႉၶႃႈၼေႃႈ၊ ယၢင်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၶဝ်ဝႃႈ ပလၢတ်ႉသတိၵ်ႉပူဝ်ႇထႄႇသဵင်ၶႃႈ။ ပေႃးဢၼ်လၢႆးၸႂ်ႉလၢႆးႁဵတ်းၶဝ်တႄႉ ၶဝ်ဝႃႈ မၼ်းၶႃႈ ဢၼ်မႃးတႄႉ ၶဝ်ဝႃႈတႄႉ ပေႃးၶဝ်ႁဵတ်းတဝ်ႈၼမ်ႉမၼ်းၼႆႉ တဝ်ႈၼမ်ႉၸိူဝ်းၼႆႉၼႆႉ ၶဝ်တေသႂ်ႇၼမ်ႉမၼ်း 1 လီႇတိူဝ်ႇၶႃႈၼေႃႈ။ ယဝ်ႉၵေႃႈ ပေႃးသႂ်ႇၼမ်ႉမၼ်းၵႂႃႇယဝ်ႉၼႆႉ မၼ်းၸၢင်ႈၵွႆၶႃႈ။ ပေႃးတူၵ်းၼႆႉ မၼ်းၵွႆ မၼ်းလႅဝ်ၸိူင်ႉၼႆၶႃႈၼေႃႈ၊ ၶဝ်ဝႃႈၸိူင်ႉၼႆၶႃႈ။ သူၼ်ႇတေႃႇပႆၶႃႈ။ Transparent boxes ၼႆႉ မၼ်းပဵၼ်ၵွင်ႇဢၼ်ႁဝ်းႁၼ်လႆႈၶႃႈၼေႃႈ၊ ၵွင်ႇဢၼ်ႁဝ်းႁၼ်လႆႈၶႃႈ။ ပဵၼ်ၵွင်ႇမိူၼ်ၸိူင်ႉႁိုဝ်ၼႆ ဝႃႈမၼ်းပဵၼ်ၵွင်ႇဢၼ်မိူၼ်ၸိူင်ႉပဵၼ်သႂ်ႇပွင်ႇမူင်းၶၢႆၼႃႇ၊ ၶဝ်ႈၼူမ်ပင်းၶၢႆၸိူင်ႉၼၼ်ၶႃႈၼေႃႈ။ ယဝ်ႉသႂ်ႇမၢၵ်ႇမႆႉၶၢႆၼႆႉ ၸိူင်ႉၶႃႈ၊ မိူၼ်ၸိူင်ႉပဵၼ်သႂ်ႇမၢၵ်ႇမႆႉၶၢႆတီႈၼႂ်းရူႇပီႇမၢတ်ႉၼႆႉၶႃႈၼေႃႈ၊ သႂ်ႇမၢၵ်ႇမႆႉၶၢႆၼႆႉၶႃႈ။ ယဝ်ႉၵေႃႈ ႁဝ်းသႂ်ႇၶဝ်ႈလႆႈ သႂ်ႇၶဝ်ႈသင်ၸိူဝ်းလႆႈၸိူင်ႉၶႃႈၼေႃႈ၊ မၼ်းပဵၼ်ၸိူင်ႉၶႃႈ။ ထဵမ်ပႆၼွၵ်ႈၵေႃႈ ႁၼ်ပႆၼႂ်းၵႂႃႇၸိူင်ႉၶႃႈၼေႃႈ။ ဢၼ်ၼၼ်ႉၶဝ်ႁွင်ႉဝႃႈ transparent boxes ၶႃႈၼေႃႈ၊ ၶဝ်ဝႃႈၸိူင်ႉၼၼ်ၶႃႈ။ သူၼ်ႇတေႃႇပႆၶႃႈ။ Food in plastic wrap ၼႆႉၼႆႉ မၼ်းပဵၼ်ဢႃႁၢၼ်ဢၼ်ပူၵ်းၶႃႈၼေႃႈ၊ ဢၼ်ၸႄႈပူၵ်းဢႃႁၢၼ်ၸိူင်ႉၼၼ်ၶႃႈၼေႃႈ၊ ႁေႃႇၸိူင်ႉၼၼ်ၶႃႈၼေႃႈ။ ဝႅပ်ႉ ဢၼ်ၼၼ်ႉပဵၼ်ပူၵ်းႁေႃႇၸိူင်ႉၼၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ၊ မိူၼ်ၸိူင်ႉႁဝ်းပူၵ်းႁႅမ်ႇပိူဝ်ႇၵႃႇၼႆႉ ႁေႃႇမၢၵ်ႇမႆႉၼႆႉ ပူၵ်းၶဝ်ႈၼူမ်ပင်းၼႆႉၼေႃႈ၊ ႁေႃႇၶုၵ်ႉၶိတ်ႉၼႆႉ ၸိူင်ႉၼႆၶႃႈၼေႃႈ၊ ၵူႈၵူႈမဵဝ်းၵႂႃႇၸိူင်ႉၼၼ်ၶႃႈၼေႃႈ။ ပဵၼ်ၸိူင်ႉႁေႃႇၽၵ်းၼႆႉ ႁေႃႇၽၵ်းဢၼ်ပဵၼ်သႂ်ႇၼႂ်းဝၢၼ်ႇဝႆႉၼႆႉ ၸိူင်ႉၼၼ်ၶႃႈၼေႃႈ၊ ပဵၼ်ၸိူင်ႉၼၼ်ၵႂႃႇၶႃႈ။ သူၼ်ႇတေႃႇပႆၶႃႈ။ Number two, at home ၶႃႈ၊ တီႈႁိူၼ်းၶႃႈၼေႃႈ။ တီႈႁိူၼ်းၼႆႉ ယၢင်ၼၼ်ႉပဵၼ်ၸိူင်ႉၼၼ်ၶႃႈၼေႃႈ။ ၶႃႇထရႅၼ်ႇၼႆႉ မၼ်းပဵၼ်ၽႃၵင်ႈၶႃႈၼေႃႈ၊ ၽႃၵင်ႈဢၼ်ၼႆႉၵေႃႈ မၼ်းၵေႃႈပဵၼ်ယၢင်တီႈႁိူၼ်းၶႃႈၼေႃႈ။ ယဝ်ႉၵေႃႈ ၾၢႆႇပႃႇ ဢၼ်ၼႆႉ မၼ်းပဵၼ်ယၢင်ဢၼ်ပဵၼ်ႁဵတ်း ယဝ်ႉၵေႃႈ ပဵၼ်သဵၼ်ႈ ပဵၼ်သဵၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းဢဝ်မႃးႁွႆႈၽြႃးၵေႃႈလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢၼ်ၼၼ်ႉၶဝ်ဝႃႈ ၾၢႆႇပႃႇ ၶႃႈၼေႃႈ။ ယဝ်ႉၵေႃႈ ၶႃႇပႅတ်ႉ ဢၼ်ၼႆႉ မၼ်းပဵၼ်ၸဵၼ်ၶႃႈ။ ၸဵၼ်ဢၼ်ပဵၼ်သႂ်ႇတီႈဝတ်ႉတီႈၵျွင်း ၸိူင်ႉၼႆၶႃႈၼေႃႈ။ ဢၼ်ၶဝ်ဝႃႈ ၶႃႇပႅတ်ႉ ၶႃႈၼေႃႈ။ ယဝ်ႉ ၽၢႆႉၼႆႉ လွတ်ႇၶႃႈၼေႃႈ။ လွတ်ႇ ဢၼ်ပဵၼ်လုတ်ႇၼမ်ႉသူမ်ႈၵေႃႈလႆႈ၊ လွတ်ႇၼႂ်းႁဝ်းတူၺ်းၼမ်ႉၵႂႃႇတီႈႁိူၼ်းၼႃႇ မႃးသႂ်ႇတီႈၶဝ်ဢဝ်ၽၢႆႉၶႃႈၼေႃႈ။ ၼၼ်ႉၵေႃႈပဵၼ်တီႈႁိူၼ်းၶႃႈ ၶွင်တီႈႁိူၼ်းၶႃႈ။ တေႃႇ ဢၼ်ၼၼ်ႉပဵၼ်ၽၢႆႇတူ ႁဝ်းပိုတ်ႇၶဝ်ႈတီႈႁိူၼ်းၼႃႇၶႃႈၼေႃႈ။ ဢၼ်ပိူၼ်ႈဢဝ်ယၢင်ႁဵတ်းၵေႃႈတေမီးၶႃႈ၊ ဢၼ်ပိူၼ်ႈဢဝ်လဵၵ်းႁဵတ်းၵေႃႈမီးၶႃႈၼေႃႈ။ ၸိူင်ႉၼၼ်ၶႃႈ။ ဢၼ်ၶဝ်လၢတ်ႈမႃးတႄႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ We can make plants from plastic too ဢႃႇၼေႃႈ။ ႁဝ်းၵေႃႈသႃမၢတ်ႈႁဵတ်းသီပလၢတ်ႉသတိၵ်ႉလႆႈမိူၼ်ၵၼ် ၶဝ်ဝႃႈၸိူင်ႉၼၼ်ၶႃႈၼေႃႈ။ ၶဝ်ဝႃႈၸိူင်ႉၼၼ်ၶႃႈ။ We use it on paint the walls at home ဢႃႇၼေႃႈ။ ႁဝ်းၸႂ်ႉမၼ်းမႃးတႃးတီႈၽႃသၢင်ႈတီႈႁိူၼ်းႁဝ်းၶႃႈၼေႃႈ။ ၶဝ်ဝႃႈၸိူင်ႉၼၼ်ၶႃႈ။ သီယၢင်ၸိူင်ႉၼႆၼႆႉ ၶဝ်ႁဵတ်းမႃးၵေႃႈလႆႈယူႇမိူၼ်ၵၼ် ဝႃႈၼႆၵေႃႈ ၶဝ်မႃးတႃးတီႈႁိူၼ်းၵေႃႈလႆႈယူႇၼေႃႈ။ ၶဝ်ဝႃႈၸိူင်ႉၼၼ်ၶႃႈ။ သူၼ်ႇတေႃႇပႆၶႃႈ။ Number three ၶႃႈၼေႃႈ။ မၼ်းပဵၼ် outside ၶႃႈ။ Outside ၵေႃႈ မၼ်းၸိူင်ႉယၢင်ႈပဵၼ်ၼွၵ်ႈ ၸိူင်ႉၼႆၶႃႈၼေႃႈ။ Outside ၶႃႈၼေႃႈ။ မၼ်းၸိူင်ႉ kite ဢၼ်ၼႆႉ မၼ်းပဵၼ်ၵႃမၢဝ်ႇၸိူင်ႉၼႆၶႃႈၼေႃႈ။ ဢၼ်ပဵၼ်ပွႆႇၼိူဝ်ၵၢင်ႁၢဝ်ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၶွင် kite ၶႃႈၼေႃႈ။ ၼႆၶႃႈ။ ဢၼ်ၸိူင်ႉၼႆ မၼ်းပဵၼ်ယၢင်ႈပဵၼ်ၼွၵ်ႈၸိူင်ႉၼႆၶႃႈၼေႃႈ။ Helmet ဢၼ်ၼၼ်ႉ မၼ်းပဵၼ်မူၵ်ႇႁူဝ်ၵၼ်ၼွၵ်ႈၶႃႈၼေႃႈ။ မူၵ်ႇႁူဝ်ဢၼ်ပိူၼ်ႈသႂ်ႇပွင်ၵၼ်ၶီႇသင်ၵေႇၸိူင်ႉၼႆၶႃႈ။ မိူၼ်ၸိူင်ႉႁဝ်းၵႂႃႇၶႅင်ႇသင်ၵေႇၸိူင်ႉၼႆ ႁဝ်းၵေႃႈသႂ်ႇၶႃႈၼေႃႈ။ ပေႃးဢမ်ႇသႂ်ႇၵေႃႈ ပေႃးပိၼ်ႈမႃးၵေႃႈ ႁူဝ်တႅၵ်ႇသၼ်ႇၸိူင်ႉၼႆၶႃႈၼေႃႈ။ ၸဵပ်းၵႂႃႇ ပဵၼ်ၽေးၵႂႃႇၼၼ်ႉၶႃႈ။ လႄႈ pet ဢၼ်ၼၼ်ႉ မၼ်းပဵၼ် ဢၼ်ၵွၵ်ႇဢၼ်ပိူၼ်ႈသႂ်ႇတီႈႁူဝ်ၶဝ်ႇၼၼ်ႉၶႃႈၼေႃႈ။ ယဝ်ႉပေႃးႁဝ်းၵေႃႈ လူမ်ႉသင်ႇၵေႇဢႃႈ ပိၼ်ႈသင်ႇၵေႇဢႃႈ ၽၼ်မေႃႇထေႃႇဢႃႈ ၼၼ်ႉၵေႃႈ မၼ်းၵေႃႈ ဢမ်ႇၸဵပ်းလႆႈၶႃႈ ႁူဝ်ၶဝ်ႇၼၼ်ႉၶႃႈၼေႃႈ မၼ်းၵေႃႈဢမ်ႇၸဵပ်းလႆႈၶႃႈ။ ယဝ်ႉ သၵဵတ်ႉပွတ်ႉ ဢၼ်ၼႆႉ မၼ်းတေပဵၼ်ယၢင်ႇၼႆၶႃႈၼေႃႈ။ မၼ်းၵေႃႈပဵၼ် ၶႅပ်းလေႃႉၶႃႈၼေႃႈ။ ဢၼ်ၼႆႉၵေႃႈ ၶႅပ်းလေႃႉပႆၶီႇၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈ ၸိူင်ႉၼၼ်ၵေႃႈ ပဵၼ်ယၢင်ႇပႆၼွၵ်ႈၶႃႈၼေႃႈ။ ၸိူင်ႉၼၼ်ၶႃႈ။ တေႃႇပႆၶႃႈ number 4 burning plastic waste ဢၼ်ၼႆႉ မၼ်းပဵၼ်လွင်ႈၽဝ်ယၢင်ၸိူင်ႉၼႆၶႃႈၼေႃႈ။ လွင်ႈၽဝ်ယၢင်ၸိူင်ႉၼႆၶႃႈ။ မၼ်းၸဝ်ႈယၢင်ၼမ်ၼမ်မႃး သင်ၸိူင်ႉၼႆ ႁဝ်းၵေႃႈၽဝ်ဢႃႈ ၼၼ်ႉၵေႃႈ ယႃႉသၽႃႇဝၶႃႈ။ မၼ်းၵေႃႈ ဢမ်ႇလႆႈၽွၼ်းလီသင်ၶႃႈၼေႃႈ။ လႆႈတိတ်းလႆႈဝႆႉၶႃႈ။ မၼ်းၵေႃႈ ယႃႉသၽႃႇဝၶႃႈ။ ယဝ်ႉၵေႃႈ ပေႃးၵူၼ်းႁဝ်းၵေႃႈ လူမ်ၸွင်ႇၼႆႉ လူမ်ဢၢႆမၼ်းၵေႃႈ ပႆယူႇလီ ႁဝ်းၵေႃႈ တူၵ်းၵႂႃႇၶႃႈ။ ယူႇလီပႅတ်ႈၵႂႃႇ ၸိူင်ႉၼၼ်ၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ plastic waste harms animals ၼႆႉ မၼ်းပဵၼ်ၽေးတေႃႇ သတ်းတင်းလၢႆၶႃႈၼေႃႈ။ ပဵၼ်ၶႃႈ။ ယႃႇယၢၵ်ႇၼႆႉ ပေႃးႁဝ်းဢဝ်ၵႂႃႇပႅတ်ႈသႂ်ႇၼႂ်းၼမ်ႉမႃး ၸိူင်ႉၼႆၼႆႉ မၼ်းၵေႃႈပဵၼ်ၽေးတေႃႇသတ်းတင်းလၢႆၶႃႈၼေႃႈ။ ဢုပမႃႇၶႃႈ မိူၼ်ၸိူင်ႉ မီးၵူၼ်းၵေႃႉၼိုင်ႈၼႆ ယဝ်ႉၵေႃႈ မၼ်းၵေႃႈဢဝ်ၵႂႃႇၵိၼ်ၶဝ်ႈမုၼ်း ယဝ်ႉၵေႃႈ ပႅတ်ႈသႂ်ႇၵႂႃႇၼႂ်းၼမ်ႉ ယဝ်ႉၵေႃႈ ပေႃးပႃႁၼ်ၵေႃႈ ပေႃးပႃမႃးၵိၼ်ၼႆ မၼ်းၵေႃႈဢမ်ႇႁူႉၶႃႈၼေႃႈ ပဵၼ်သင် ပဵၼ်သင်ၵိၼ်ၼႃႇ ၵေႃႈမႃးၵိၼ်ၵေႃႈ ၵိၼ်ၵႂႃႇၵေႃႈ ၶဝ်ႈၼႂ်းတွင်ႉၵႂႃႇၵေႃႈ မၼ်းၵေႃႈယူႇလီပႅတ်ႈၼေႃႈ ပႆယူႇလီၵေႃႈတူၵ်းၵႂႃႇ ယဝ်ႉၵေႃႈ မၼ်းၵေႃႈ ၶႆႈ ယဝ်ႉၵေႃႈတၢႆၵႂႃႇ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ တေႃႇပႆၶႃႈ number 5 recycling plastic ၼေႃႈ ၶိုၼ်းၸႂ်ႉတိုဝ်း ၸိူဝ်းယၢင်ဢၼ်ၸႃႉႁဝ်းပႅတ်ႈၵႂႃႇၸိူဝ်းၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉယၢင်ၸႃႉႁဝ်းပႅတ်ႈၵႂႃႇၸိူဝ်းၼၼ်ႉၵေႃႈ ႁဝ်းမႃးၸႂ်ႉၶိုၼ်းၶႃႈၼေႃႈ။ ၸိူင်ႉၶႃႈ မၼ်းၵေႃႈမီးၽွၼ်းလီတႃႇႁဝ်းတင်းၼမ်ၶႃႈ။ ၶဝ်ဝႃႈတႄႉ recycling center ၼႆႉ ပဵၼ်ဢွင်ႈတီႈဢၼ်ပိူၼ်ႈၸႂ်ႉယၢင်ၶိုၼ်းၸိူင်ႉၶႃႈၼေႃႈ၊ ဢၼ်ပႅတ်ႈၶိုၼ်းၸိူင်ႉၶႃႈ၊ မၼ်းပဵၼ်တီႈဢၼ်ပိူၼ်ႈၸႂ်ႉယၢင်ၸိူင်ႉၶႃႈၼေႃႈ။ မိူင်းႁဝ်းၵေႃႈတေမီးယူႇၶႃႈၼေႃႈ။ ယဝ်ႉ factory ၼႆႉ ပဵၼ်လူင်းငၢၼ်းၶႃႈ ဢၼ်ပိူၼ်ႈၸႂ်ႉယၢင်ဢၼ်ပႅတ်ႈၶိုၼ်းၸိူင်ႉၶႃႈၼေႃႈ၊ ဢဝ်မႃးလၢင်ႉပႅတ်ႈယဝ်ႉၼႆၵေႃႈ ပိူၼ်ႈမႃးၸႂ်ႉတိုဝ်းၶိုၼ်းဢဝ်ၵေႃႈလႆႈၶႃႈ။ ယဝ်ႉ plastic pieces ဢၼ်ၼႆႉ မၼ်းပဵၼ်ယၢင်ဢၼ်ပိူၼ်ႈသွႆးပဵၼ်ပွတ်းပဵၼ်ပွတ်းၸိူင်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈသႂ်ႇၶိူင်ႈၸၢၵ်ႈၵႂႃႇ ယဝ်ႉၵေႃႈ မၼ်းၵေႃႈတေၼႆမႃး ယဝ်ႉၵေႃႈ မၼ်းၵေႃႈတေပဵၼ် papers ၼႆႉ ပဵၼ်ယႂ်ႇပဵၼ်ၸႂ်ဢွၵ်ႇမႃး ၸႂ်ႈၶႃႈၼေႃႈ။ ယဝ်ႉၵေႃႈ တေပဵၼ် သိူဝ်ႇၶူဝ်း ထီႇသျိတ်ႉ ဢွၵ်ႇမႃးၶႃႈၼေႃႈ။ ၸိူင်ႉၼႆၶႃႈ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉ playground ဢၼ်ၼႆႉ မၼ်းပဵၼ်ဢွင်ႈတီႈလဵၼ်ႈၸိူင်ႉၼႆၶႃႈၼေႃႈ။ ၸိူင်ႉၼႆၵေႃႈ ႁဝ်းဢဝ်ယၢင်မႃးႁဵတ်းၵေႃႈလႆႈၶႃႈ။ မိူၼ်ၸိူင်ႉတၢင်ႇၼၢင်းၼႆႉ မၼ်းတေပဵၼ်လဵၼ်ႈတီႈသူၼ်သတ်းသူၼ်သိူဝ်းၸိူင်ႉၼႆ ဢၼ်ပဵၼ်ထူၵူၼ်ႈလွႆၸိူင်ႉၼႆ ၼၼ်ႉၶႃႈၼေႃႈ။ ဢဝ်ယၢင်မႃးႁဵတ်းၵေႃႈလႆႈၶႃႈၼေႃႈ။ ဢၼ်ၵႄႈၶဝ်ဝႃႈတႄႉ we use 10 plastic bottles to make one T-shirt ၼေႃႈ။ ႁဝ်းၸႂ်ႉတိုဝ်း တဝ်ႈၼမ်ႉ 10 တဝ်ႈၵေႃႈ ႁဵတ်းသိူဝ်ႈၶႅၼ်ပွတ်းဢၼ်ၼိုင်ႈ ၽိုၼ်ၼိုင်ႈၵေႃႈလႆႈယဝ်ႉ ၶဝ်ဝႃႈၼၼ်ၼေႃႈ။ မၼ်းၵေႃႈလႆႈတႄႉယူႇၶႃႈၼေႃႈ။ ဢဝ်ယႂ်ႇမႃးႁဵတ်းၶႃႈၼႃႈ၊ ယႂ်ႇယၢင်ႇယႂ်ႇမႃးႁဵတ်းၶႃႈၼေႃႈ။ Number 6 ၼေႃႈ plastic today ၼေႃႈ ယၢင်ႇဝၼ်းမိူဝ်ႈၼႆႉၼေႃႈ မၼ်းၵေႃႈတေမီးၸိူင်ႉႁိုဝ်ၼႆ မၼ်းတေမီး a boat ၼႆ မၼ်းတေပဵၼ်ႁိူဝ်းၶႃႈၼေႃႈ။ ႁိူဝ်းၵေႃႈ ပဵၼ်ယၢင်ႇဢၼ်ပိူၼ်ႈၸႂ်ႉယၢမ်းတေႃႈလဵဝ်ၼႆႉၶႃႈ ယၢမ်းမိူဝ်ႈဝၼ်းၼႆႉၶႃႈၼေႃႈ။ မၼ်းတဝ်ႈၼမ်ႉမႃး ၸင်ႇၵွႆႈႁဵတ်းယၢင်ႇၵေႃႈလႆႈၶႃႈ၊ ယၢင်ႇၵေႃႈႁဵတ်းႁိူၼ်းၸိူင်ႉၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ bags ၼႆႉ မၼ်းပဵၼ်ထူင်ၶႃႈ၊ ထူင်ယၢင်ၼႃႇၶႃႈၼေႃႈ။ ထူင်ယၢင်ၵေႃႈ မၼ်းတေထူင်သႂ်ႇၶဝ်ႈမုၼ်းၼႆႉ ထူင်သႂ်ႇၽၵ်းၸိူင်ႉၼႆၶႃႈၼႃႇ ပဵၼ်ယၢင် bag ၸိူင်ႉၼႆၶႃႈၼေႃႈ။ မၼ်းၵေႃႈၸိူင်ႉၼႆၼႆႉ ပေႃးပိူၼ်ႈတေႁဵတ်းမႃး ဢၼ်ၼႆႉ ပိူၼ်ႈသႂ်ႇၼမ်ႉမၼ်းၶႃႈ၊ ပိူၼ်ႈႁဵတ်းဢွၵ်ႇမႃး ထုၼ်ႇဢွၵ်ႇမႃး ၸိူင်ႉၼႆၵေႃႈ ၽလိတ်ႉဢွၵ်ႇမႃးၵေႃႈ ၸိူင်ႉၼႆၵေႃႈ မၼ်းၵေႃႈလႆႈၵမ်းလဵဝ်ၶႃႈၼေႃႈ။ မၼ်းသူၺ်ႇသယၢင်ႇၶႃႈ။ ၸိူင်ႉ cups ဢၼ်ၼႆႉ ၵွၵ်းယၢင်ႇ ဢၼ်ဝၢင်း ဢၼ်ႁၼ်ပႅတ်ႈၼႆႉမႃးၶႃႈၼေႃႈ ၸိူင်ႉၼၼ်ၶႃႈၼေႃႈ။ ဢၼ်ၸိူင်ႉၼႆၼႆႉ ပိူၼ်ႈသႂ်ႇၼမ်ႉမၼ်းႁဵတ်းဢွၵ်ႇမႃးၶႃႈ။ ပေႃးသႂ်ႇၼမ်ႉမၼ်းႁဵတ်းဢွၵ်ႇမႃးၼႆႉ မၼ်းဢမ်ႇၵွႆလႆႈမႃးၶႃႈၼေႃႈ။ ပေႃးၸိူင်ႉၼႆၼႆႉ ပိူၼ်ႈသႂ်ႇဝႆႉ ပိူၼ်ႈဢဝ်ပႅတ်ႈမႃးၶႃႈၼေႃႈ။ ၸိူင်ႉၼႆၶႃႈ ယၢင်ႇ ထူင်ယၢင်ႇၸိူင်ႉၼႆၶႃႈ ၵွၵ်းၸိူင်ႉၼႆၼႆႉ ပေႃးသႂ်ႇၵေႃႈ ၵိၼ်ယဝ်ႉဢႃႈ ၸိူင်ႉၵေႃႈ ပိူၼ်ႈၵေႃႈပႅတ်ႈၵၼ်ၼေႃႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ဢၼ်ၸိူင်ႉၼႆတႄႉ ဢၼ်ၶႃႈလႆႈဢၢၼ်ႇၼႂ်းပပ်ႉဢၼ်ၼိုင်ႈၶႃႈၼေႃႈ ၶဝ် မၼ်းၸိုဝ်ႈဝႃႈ ပလၢတ်ႉသတိၵ်ႉၼေႃႈ ယၢင်ၶႃႈ။ ဢၼ်ၶႃႈလႆႈၵႂႃႇယိမ်ၼႂ်းႁွင်ႈတူၺ်းလိၵ်ႈမႃးလႄႈ ၶႃႈမႃးဢၢၼ်ႇၼႆႉ ၶႃႈၵေႃႈ ပႃးၸႂ်လႆႈတႄႉ ယဝ်ႉၵေႃႈ ၶႃႈၶႂ်ႈမႃးလၢတ်ႈၼႄ ဢူၺ်းၵေႃႉၶဝ် ဢိတ်းဢွတ်းၶႃႈၼေႃႈ။ ပေႃးမီးတီႈလႂ်ၽိတ်းဢႃႈ ၸိူင်ႉၼႆၵေႃႈ ၶႅၼ်းတေႃႈ ၶွမ်ႇမႅၼ်ႉပၼ်ဢိတ်းၶႃႈ လၢတ်ႈၼႄမွၵ်ႇၶႃႈဢိတ်းၶႃႈၼေႃႈ။ ၶႃႈၵေႃႈ ဢၼ်ၶႃႈတႄႉၵေႃႈ မီးၸိူင်ႉၼၼ်ၼႆၶႃႈၼေႃႈ။ Thank you for your watching this movies. ယိၼ်းၸူမ်းၶႃႈ။ သေႃးသေႃးလီၵႂႃႇထႅင်ႈဝၼ်းၼိုင်ႈၶႃႈ။ သေႃးသေႃးလီၶႃႈ။